ဝၼ်းမိူဝ်ႈၼႆႉ ပဵၼ်ဝၼ်းလီ မီးမင်ႇၵလႃႇ ဝႃႈၸိူင်ႉၼႆတီႈၶႃႈလႄႈ ၶႃႈတပႄးၵေႃႈ လႆႈႁွတ်ႈၽႅဝ်မႃး တီႈႁူင်းႁဵၼ်းႁဝ်းၶႃႈ တူင်ႇမူႉ လႆႈပိတ်ႉပၢင်းဢဝ် ၸဝ်ႈသြႃႇသုၶမ်းႁဝ်း ႁွတ်ႈၽႅဝ်မႃးသေလႄႈ တေမႃးပၼ်ဢေႃးဝႃႇတ ပၼ်ႁႅင်း သဝ်ၶဝ် ဢၼ်လႆႈမႃးႁဵၼ်းဢဝ် ႁူင်းႁဵၼ်းၶၢဝ်းမႆႈႁဝ်းၶႃႈလႄႈသင် သဝ်ၶဝ် ၸိူဝ်းလႆႈမႃးႁဵၼ်းဢဝ် ပိၺ်ႇၺႃႇတၢင်းႁူႉ တီႈႁူင်းႁဵၼ်းႁဝ်းၶႃႈ တူင်ႇမူႉ ၵူႈၸဝ်ႈၵူႈပႃးလႄႈ ႁူမ်ႈလူၺ်ႈ သဝ်ၶႃႈၶဝ် ႁူင်းႁဵၼ်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈမီးတူဝ်ၸႂ် ၵတ်းယဵၼ် ၵူႈၸဝ်ႈၵူႈပႃးသေၵမ်းၼႆ ၶႃႈတပႄးႁဝ်း ယူႇတီႈၼႆႈသေလႄႈ ယွၼ်းသူးမင်ႇၵလႃႇပၼ် သမ်ႉၼင်ႇဝႃႈ သဝ်ၶဝ် ၵူႈၸဝ်ႈၵူႈတူၼ်ၵူႈပႃး ႁူမ်ႈလူၺ်ႈ လုၵ်ႈႁဵၼ်းႁဝ်းၶဝ် တင်းမူတ်းတင်းသဵင်ႈ ၼေႃႈ လႆႈမႃးဢဝ်တိုဝ်ႉတၢင်းလီ မီးၶၢဝ်းယၢမ်းလီသေလႄႈ လႆႈမႃးႁဵၼ်းဢဝ် သွၼ်ဢဝ် တီႈႁူင်းႁဵၼ်းႁဝ်းၶႃႈ တူင်ႇမူႉ သမ်ႉၼင်ႇ သဝ်ၶဝ် ၵူႈၸဝ်ႈၵူႈၵေႃႉ ဢိင်ဢဝ်တၢင်းမုင်ႈမွင်း ဢၼ်ၸဝ်ႈၵဝ်ႇ ၶႂ်ႈႁူႉၶႂ်ႈမေႃ ၵပ်းၵၢႆႇလူၺ်ႈ ပၢႆးပိၺ်ႇၺႃႇၼၼ်ႉသေလႄႈ လႆႈႁွတ်ႈၽႅဝ်မႃး ၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈလႄႈ ၼင်ႇႁိုဝ်တၢင်းမုင်ႈမွင်းၸဝ်ႈၵဝ်ႇ ပေႃးတေတဵမ်ထူၼ်ႈ ၼင်ႇဢၼ်ၸဝ်ႈၵဝ်ႇမုင်ႈမွင်းဝႆႉၼၼ်ႉၼႆၵေႃႈ ႁႂ်ႈလႆႈၶတ်းၸႂ် သိုဝ်ႈၽႂ်သိုဝ်ႈမၼ်း ၵူႈၸဝ်ႈၵူႈပႃးသေၵမ်း။ လိူဝ်သေၼၼ်ႉ ၸွမ်းၼင်ႇ သဝ်ၶဝ် ဢၼ်လႆႈမႃးႁဵၼ်းဢဝ်တၢင်းႁူႉတၢင်းမေႃ ၼင်ႇႁိုဝ်သမ်ႉပေႃးတေမီးၽွၼ်းလီၵႂႃႇ တွၼ်ႈတႃႇၸဝ်ႈၵဝ်ႇသေဢမ်ႇၵႃး တွၼ်ႈတႃႇသြႃႇသမႃးပေႃႈမႄႈ ၼေႃႈ ဝၢၼ်ႈမိူင်းႁဝ်းၶႃႈ ႁႂ်ႈပေႃးလႆႈပိုင်ႈဢိင် ဢဝ်ပိၺ်ႇၺႃႇတၢင်းႁူႉၸဝ်ႈၵဝ်ႇသေ ႁႂ်ႈလႆႈပိုၼ်ၽႄႈ ၶိုၼ်ႈမိူဝ်းႁဵတ်းပဵၼ်ၶူးသွၼ်မေႃသွၼ် တီႈၸဝ်ႈၵဝ်ႇယူႇသဝ်း ၼင်ႇႁိုဝ် ပိၺ်ႇၺႃႇတၢင်းႁူႉၸဝ်ႈၵဝ်ႇ ဢၼ်မေႃဝႆႉၼၼ်ႉၼႆ သမ်ႉပေႃးတေသိုပ်ႇၽႄႈၵႂႃႇ ဝၼ်းတႃႇမိူဝ်းၼႃႈ ၼႆၵေႃႈ သဝ်ၶဝ်ႁႂ်ႈလႆႈမီးယိူင်းဢၢၼ်းႁေလႄႈ ႁႂ်ႈလႆႈၶတ်းၸႂ်ၵႂႃႇ သိုဝ်ႈၽႂ်သိုဝ်ႈမၼ်း ၵူႈၸဝ်ႈၵူႈပႃးသေၵမ်းၼႆ ၶႃႈတပႄးႁဝ်းယူႇတီႈၼႆႈသေလႄႈ ၼေႃႈ ယိၼ်းႁူမ်ယိၼ်းၸူမ်း ဢဝ်ၵုင်ႇဢဝ်မုၼ်ၸဝ်ႈၶဝ် ၼေႃႈ လႆႈလုၵ်ႉတီႈယၢပ်ႇၽိုတ်ႇၵူႈလွင်ႈလွင်ႈသေလႄႈ လႆႈမႃးၶတ်းၸႂ်ၼႆၵေႃႈ ဢဝ်ၵုင်ႇဢဝ်မုၼ် ၵူႈၸဝ်ႈၵူႈပႃးသေ ႁႂ်ႈလႆႈသိုပ်ႇၶတ်းၸႂ်ၵႂႃႇ ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၼႆ ယွၼ်းပၼ်ၶေႃႈဢေႃးဝႃႇတ ပွတ်းပွတ်းသေလႄႈ ၶွတ်ႇယွတ်ႈတီႈၼႆႈၶႃႈ။ မႂ်ႇသုင်ၵူႈၸဝ်ႈၵူႈၵေႃႉ တင်းမူတ်းတင်းသဵင်ႈၶႃႈ။